မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 3 2020 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 10 မူင်းပၢႆဢႃႈ ၵေႃႈမႃးႁူပ်ႉမႃးၺႃးၵၼ်ၼႆႉၼေႃႈ ၶၢဝ်ႇတႆးယၢတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵူၼ်းမိူင်းဢီႇတလီႇၼေႃႈ ဢဝ်ငိုၼ်းမၢင်ၸေႈ ပိုၼ်ၸွမ်းသဵၼ်ႈတၢင်း။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် လူင်ပွင်ၸိုင်ႈမၢၼ်ႈ ပိုၼ်ၽၢဝ်ႇ ၵူၼ်းၵႂႃႇၼွၵ်ႈမိူင်းမႃး တေလႆႈယူႇၸွမ်းလႅၼ်လိၼ် ၶၢဝ်းတၢင်း 14 ဝၼ်းယဝ်ႉ ၸင်ႇၵွႆႈၶဝ်ႈၼႂ်းဝၢၼ်ႈလႆႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ပီႈၼွင်ႉတႆးလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼေႃႈ ၸိူဝ်းဢၼ်မႃးႁဵတ်းၵၢၼ်ၼႂ်းမိူင်းၸိုင်ႈထႆး ဢွၼ်ၵၼ်ပွၵ်ႈမိူဝ်းၶိုၼ်း ၼႂ်းမိူင်းႁူမ်ႈတုမ်ၼႆႉၼေႃႈ မွၵ်ႈ 9000 ပၢႆၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ သိုၵ်းပျီႇတူႉၸိတ်ႉၵွင်ႈၶႃး KDA ဝၢင်းၶိူင်ႈၵွင်ႈၵၢင်ႇ ပၼ်သိုၵ်းမၢၼ်ႈတင်းၼမ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉႁႃႈ ရူၵ်ႈဝႆးရတ်ႉ ၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉၼႆႉၼေႃႈ 2019 ၼႂ်းမိူင်းၸိုင်ႈထႆး ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ ႁဝ်းၶႃႈ မႃးထွမ်ႇၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵူၼ်းမိူင်းဢီႇတလီႇၼႆႉၼေႃႈ ဢဝ်ငိုၼ်းမၢင်ၸေႈ ဢၼ်ၸဝ်ႈၵဝ်ႇႁဵတ်းႁႃမႃးလႆႈၼၼ်ႉၼႃႇ ပိုၼ်ၸွမ်းသဵၼ်ႈတၢင်းသၢႆတၢင်း ၼႄသၢၵ်ႈသေႇ ႁႂ်ႈလုမ်ႈၾႃႉႁူႉထိုင်ဝႃႈ ငိုၼ်းၼႆႉ ၸွႆႈဢသၢၵ်ႈႁဝ်းဢမ်ႇလႆႈၼႆႉၼေႃႈ။ ၶူဝ်းၶွင်ငိုၼ်းၶမ်းၼႆႉ မၼ်းဢမ်ႇၶႂ်ႈတၢင်းတိုဝ်းသင် ပေႃးတၢႆယဝ်ႉ ဢမ်ႇၸၢင်ႈဢဝ်ၵႂႃႇပႃး။ ဢၼ်တေၵႂႃႇၸွမ်းႁဝ်းၶႃႈလႆႈၼၼ်ႉ ပဵၼ်ၵၢၼ်လီၵုသူဝ်ႇၵူၺ်းၼႆႉၼေႃႈ။ ပုတ်ႉထ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၼႂ်းထမ်းၸႅင်ႈလႅင်းၼင်ႇၼႆ။ မိူဝ်ႈလဵဝ် မိူင်းဢီႇတလီႇ လႆႈလူႉတၢႆ သဵင်ႈသၢႆၸႂ် ယွၼ်ႉတၢင်းပဵၼ် ရူၵ်ႈဝႆးရတ်ႉ ၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉၼႆႉၼေႃႈ 2019 1051 ၵေႃႉၼႆႉၼေႃႈ။ ၵူၼ်းဢၼ်တိတ်းၸပ်း ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 19 သမ်ႉ မီးယူႇ 101739 ၵေႃႉၼႆယဝ်ႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ ၵဵဝ်ႇၵပ်းလူၺ်ႈ ၵူၼ်းမိူင်းဢီႇတလီႇၼႆႉၼေႃႈ မိူင်းၾရင်ႇပုၼ်ႉၼႆႉၼေႃႈ ၵေႃႈဢဝ်ငိုၼ်း ပိုၼ်ပႅတ်ႈၸွမ်းသဵၼ်ႈတၢင်းသၢႆတၢင်းတင်းၼမ်ႁႃႉ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ႁဵတ်းသင်လႄႈ ဢဝ်ငိုၼ်းမႃးပိုၼ်ၸွမ်းသဵၼ်ႈတၢင်းသၢႆတၢင်း ၵွပ်ႈဝႃႈ မီးငိုၼ်းသေတႃႉ ၵေႃႈႁဵတ်းသင်ဢမ်ႇလႆႈႁႃႉ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈႁူႉၵၼ်လီယူႇ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တၢင်းပဵၼ်ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉၵေႃႈ ႁၢဝ်ႈႁႅင်းတႄႉတႄႉၼႆႉၼေႃႈ။ မီးငိုၼ်းၵေႃႈ ႁဵတ်းသင်ဢမ်ႇလႆႈႁႃႉ ၸွႆႈလိူဝ်ႁဝ်းၶႃႈဢမ်ႇလႆႈၼႆႉၼေႃႈ။ ၵွပ်ႈသင်လႄႈပဵၼ်ၸိူင်ႉၼၼ်ၼႆ ႁဝ်းၶႃႈတေၵႂႃႇၵၢတ်ႇ ၵႂႃႇပွႆး ၵႂႃႇသိုဝ်ႉၶွင် ၸိူဝ်းၼႆႉၵေႃႈယၢပ်ႇႁႃႉ တေႁဵတ်းသင်ၵေႃႈယၢပ်ႇၵႂႃႇမူတ်းယဝ်ႉၼႆႉၼေႃႈ။ ၵွပ်ႈဝႃႈ မႅၼ်ႈၽွင်းယၢမ်းယေႃးၵႃႇၸိူဝ်ႉမႅင်းၼႆႉၼေႃႈ ၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းဢီႇတလီႇၶဝ်ၼေႃႈ ႁူမ်ႈၸႂ်ၵၼ်သေလႄႈ ဢဝ်ငိုၼ်းမၢင်ၼႆႉၼေႃႈ ငိုၼ်းၸေႈၼႆႉၼေႃႈ ပိုၼ်ၸွမ်းသဵၼ်ႈတၢင်းသၢႆတၢင်း ပေႃးတဵမ်ၵႂႃႇ တဵမ်ဝၢၼ်ႈတဵမ်မိူင်းဝႆႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တေလႆႈႁၼ်ဝႃႈ ႁဝ်းၶႃႈမီးငိုၼ်းသေတႃႉၵေႃႈ ႁဵတ်းသင်ဢမ်ႇလႆႈၼႆႉၼေႃႈ။ ႁဝ်းၶႃႈတၢႆၵႂႃႇၵေႃႈ ဢဝ်ၵႂႃႇပႃးၵေႃႈဢမ်ႇလႆႈၼႆႉၼေႃႈ။ ဢၼ်ၼႆႉၶႃႈ တေႁဵတ်းႁႂ်ႈၸၢဝ်းလူၵ်ႈၶဝ်လႆႈႁူႉလႆႈႁၼ်ၼႆႉၼေႃႈဝႃႈ မီးငိုၼ်းသေတႃႉၵေႃႈ ၸွႆႈသင်ႁဝ်းၶႃႈဢမ်ႇလႆႈၼႆႉၼေႃႈ။ ႁဵတ်းသင်လႄႈဝႃႈပဵၼ်ၸိူင်ႉၼႆၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် တီႈမိူင်းဢီႇတလီႇၼႆႉၼႆႉၼေႃႈ သင်ဝႃႈ ၵူၼ်းထဝ်ႈၵူၼ်းၵႄႇၼႆႉၼေႃႈ ဢသၢၵ်ႈ 60-70 ၼႆႉၼေႃႈ တီႈဢၼ်မႃးၸပ်းယေႃးၵႃႇတၢင်းပဵၼ် ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၼေႃႈ တၢင်း ရတ်ႉထပၢၼ်းၼေႃႈ တၢင်းဢၼ်ဢသူဝ်းယႃႉႁဝ်းၼႆႉၼေႃႈ ပိူၼ်ႈတေဢမ်ႇၸွႆႈလိူဝ်ယဝ်ႉၼႆႉၼေႃႈ ပိူၼ်ႈတေပွႆႇႁႂ်ႈတၢႆၵႂႃႇႁင်းၵူၺ်းၼႆႉၼေႃႈ။ ၵွပ်ႈဝႃႈ မၼ်းယူတ်းယႃဢမ်ႇလႆႈယဝ်ႉၼႆႉၼေႃႈ။ ၵွပ်ႈဝႃႈ ၵူၼ်းၼႆႉ ၼမ်ၼႃႇဢလႃးၼႆၼေႃႈ။ ပိူၼ်ႈၵေႃႈတေၸွႆႈ ၵူၼ်းဢၼ်ၼုမ်ႇ တိုၵ်ႉၼုမ်ႇၼၼ်ႉၼေႃႈ။ ၵွပ်ႈဝႃႈ ၵူၼ်းၼုမ်ႇၼႆႉၵေႃႈ တိုၵ်ႉဢၼႃးၶူတ်ႉၵႆယူႇၼႆၼေႃႈ။ မိူၼ်ၼင်ႇၵူၼ်းထဝ်ႈၵူၼ်းၵႄႇၼႆႉၵေႃႈ ယူႇလႆႈထႅင်ႈဢမ်ႇႁိုင်ယဝ်ႉၼႆၼေႃႈ။ ၵွပ်ႈၼၼ်လႄႈ တၢင်းရတ်ႉထပၢၼ်းႁဝ်းၼႆၼေႃႈ ဢသူဝ်းယႃႉႁဝ်း တၢင်းမိူင်းဢီႇတလီႇ ပိူၼ်ႈၵေႃႈ ဢမ်ႇၸွႆႈလိူဝ်ၵူၼ်းထဝ်ႈၵူၼ်းၵႄႇၼႆၼေႃႈ၊ ပိူၼ်ႈၸွႆႈလိူဝ်ၵူၼ်းၼုမ်ႇၵူၺ်းၼႆၼေႃႈ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ ၼႂ်းမိူင်းဢီႇတလီႇၼႆႉၵေႃႈ ဢဝ်ငိုၼ်းမႃးပိုၼ်လဵၼ်ႈၸွမ်း သဵၼ်ႈတၢင်းသၢႆတၢင်း ၼမ်တႄႉတႄႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ သင်ဝႃႈ ဢမ်ႇမီးယေႃးၵႃႇ ၸိူဝ်ႉမႅင်းၼႆၼေႃႈ ဝႆးရတ်ႉၶူဝ်ႇဝိတ်ႉ 2019 ၼႆႉၼႆႉ ပိူၼ်ႈတေဢဝ်ငိုၼ်းမႃးပိုၼ်လဵၼ်ႈယူႇႁႃႉၼႆ ဢမ်ႇပိုၼ်ႁႃႉ။ ၵွပ်ႈဝႃႈ ငိုၼ်းႁဵတ်းသင်ၵေႃႈလႆႈ ၵူႈလွင်ႈၵူႈၸိူဝ်ႉ ၵူႈမဵဝ်းၼႆၼေႃႈ။ ပေႃးထိုင်မႃးဝၼ်းမိူဝ်ႈၼႆႉၼႆၼေႃႈ ၵေႃႈႁဵတ်းသင်ဢမ်ႇလႆႈယဝ်ႉၼႆ ႁဝ်းၶႃႈ မီးငိုၼ်းမီးၶမ်းသေတႃႉၼႆၵေႃႈ ႁဵတ်းသင်ဢမ်ႇလႆႈၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ ၵွပ်ႈဝႃႈ ငိုၼ်းၼၼ်ႉၼႆႉ ၸွႆႈႁဝ်းၶႃႈ ဢမ်ႇလႆႈၼႆၼေႃႈ။ တီႈမိူင်းဢီႇတလီႇၼႆႉ မီးၵူၼ်းလႆႈလူႉႁၢႆတၢႆၵႂႃႇ ယွၼ်ႉယေႃးၵႃႇ ၸိူဝ်ႉမႅင်းဝႆးရတ်ႉ 2019 11,591 ၵေႃႉၼႆၼေႃႈ။ ၵူၼ်းဢၼ်ၸပ်းယေႃးၵႃႇ ၸိူဝ်ႉမႅင်းၶူဝ်ႇဝိတ်ႉ 2019 ၵေႃႈ မီးယူႇ 101,000 ၼေႃႈ 739 ၵေႃႉဢႃႉ ၼေႃႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆၼေႃႈ လူင်ပွင်ၸိုင်ႈမၢၼ်ႈ ပိုၼ်ၽၢဝ်ႇ ၵူၼ်းၵႂႃႇၼွၵ်ႈမိူင်းမႃး တေလႆႈယူႇၸွမ်းလႅၼ်လိၼ် ၶၢဝ်းတၢင်း 14 ဝၼ်းယဝ်ႉ ၸင်ႇၵွႆႈ ပွၵ်ႈမိူဝ်းၶဝ်ႈဝၢၼ်ႈဝဵင်းလႆႈၼႆႁႃႉၼေႃႈ။ ၸွမ်းၼင်ႇႁွင်ႈၵၢၼ်ၽၢႆႇပၢႆးယူႇလီ မိူင်းႁူမ်ႈတုမ်ပိုၼ်ၽၢဝ်ႇဝႆႉၼၼ်ႉၼႃႇ ၼႂ်းမိူင်းႁူမ်ႈတုမ် မီးၵူၼ်းတိတ်းၸပ်း ၸိူဝ်ႉမႅင်းၶူဝ်ႇဝိတ်ႉ 2019 14 ၵေႃႉဝႆႉယဝ်ႉ ဝႃႈၼႆဢႃႈ။ ၼႂ်း 14 ၵေႃႉၼၼ်ႉ ဢၼ်တိတ်းၸပ်းတၢင်းပဵၼ် ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼၼ်ႉၼႃႇ ပႃးဝႆႉပႃးၵူၼ်းမိူင်းၸိုင်ႈတႆး ၵေႃႉၼိုင်ႈသေ လႆႈၶိုၼ်းယူတ်းယႃတူဝ်ဝႆႉတီႈ ႁူင်းယႃလူင်ပွင်ၸိုင်ႈ ဝဵင်းၵျွၵ်ႉမႄး ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႆႉၼေႃႈ။ ၵူၼ်းၸၢႆးၵေႃႉဢၼ်တိတ်းၸပ်းတၢင်းပဵၼ် ယေႃးၵႃႇၸိူဝ်ႉမႅင်း 2019 ၼၼ်ႉ မီးဢသၢၵ်ႈ ဢႃႇယု 24 ပီ လႄႈ လုၵ်ႉမိူင်းထႆး ၶၢမ်ႈၶူဝ်မႄႈသၢႆ တႃႈၶီႈလဵၵ်းသေ ပွၵ်ႈမိူဝ်းၶိုၼ်း ၼႂ်းမိူင်းၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝႃး ဝၼ်းထီႉ 30 ၼေႃႈ လိူၼ်ထူၼ်ႈ 3 2020 ၼၼ်ႉ ႁွင်ႈၵၢၼ်တိတ်းတၢမ်း တိတ်းတေႃႇၼွၵ်ႈမိူင်း မိူင်းႁူမ်ႈတုမ် လႆႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ ၵူၼ်းမိူင်းႁဵတ်းၵၢၼ် ၵူၼ်းမိူင်းႁႅင်းၵၢၼ်ယၢၼ်မိူင်း ၸိူဝ်းတေပွၵ်ႈၶိုၼ်းႁိူၼ်းၼၼ်ႉၼႃႇ လူင်ပွင်ၸိုင်ႈတေဢမ်ႇပၼ်ၶႂၢင်ႉ ပွၵ်ႈမိူဝ်းႁိူၼ်း ၵမ်းလဵဝ်ၵမ်းသိုဝ်ႈၼႆႉၼေႃႈ မိူၼ်မိူဝ်ႈဢွၼ်တၢင်းယဝ်ႉ တေႁႂ်ႈၵဵပ်းတူဝ်ယူႇဝႆႉ ဢွင်ႈတီႈဢၼ်ၽူႈမီးပုၼ်ႈၽွၼ်း ၸွမ်းလႅၼ်လိၼ် ၸတ်းႁဵတ်းဝႆႉပၼ်ၼၼ်ႉ တႃႇၶၢဝ်းတၢင်း 14 ဝၼ်းယဝ်ႉ ၸင်ႇတေပၼ်ၶႂၢင်ႉပွၵ်ႈမိူဝ်းၶိုၼ်းႁိူၼ်း ဝႃႈၼႆဢႃႈ။ ယွၼ်ႉဝႃႈ ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉသေ ၵူတ်ႇထတ်းထူပ်းႁၼ် ၵူၼ်းတိတ်းတၢမ်းၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ၼႂ်းမိူင်းႁူမ်ႈတုမ်ဝႆႉ တင်းမူတ်း 14 ၵေႃႉယဝ်ႉသေ ၼႂ်း 14 ၵေႃႉၼၼ်ႉၼႃႇ ပႃးၵူၼ်းဢၼ်လုၵ်ႉတၢင်းမိူင်းထႆး ပွၵ်ႈမိူဝ်းၶိုၼ်းႁိူၼ်းၼႃႇ လုၵ်ႉတီႈၶူဝ်ၶၢမ်ႈလႅၼ်လိၼ် မႄႈသွတ်ႇ မျႃႉဝတီႇ ဢိၵ်ႇတင်းမႄႈသၢႆ တႃႈၶီႈလဵၵ်း ၸိူဝ်းၼၼ်ႉလႄႈ မိူဝ်ႈၽွင်းၶၢမ်ႈလႅၼ်လိၼ်ၼၼ်ႉၵေႃႈ မီးၵူၼ်းၸူႉတုမ်ၵိုၼ်းၶွၼ်ႈၼမ်ႁႅင်းၼႃႇ ၵေႃႈပိူင်ၼိုင်ႈ ၼႂ်းၵူၼ်းၵိုၼ်းၶွၼ်ႈၼမ်ၼၼ်ႉ ၵူဝ်လႆႈဝႃႈတိတ်းၸပ်းၵၼ်ၶိုၼ်း ၵေႃႈပိူင်ၼိုင်ႈ ဢိၵ်ႇတင်း ၵူတ်ႇထတ်းထူပ်းႁၼ်ငႃး ၵူၼ်းမိူင်း ၸိူဝ်းဢၼ်ယၢမ်ႈၵႂႃႇၼွၵ်ႈမိူင်းၵေႃႈ မီးလွင်ႈတိတ်းၸပ်းၸိူဝ်ႉမႅင်း ၸွမ်းၵေႃႈပိူင်ၼိုင်ႈ ဝႃႈၼႆၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ လုၵ်ႉမိူင်းထႆးသေ ပွၵ်ႈမိူဝ်းၼႆႉၼေႃႈ တၢင်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၵေႃႈ တေဢမ်ႇပၼ်ၶဝ်ႈမိူဝ်း ၼႂ်းဝဵင်းၼႂ်းဝၢၼ်ႈၵမ်းလဵဝ်ယဝ်ႉၼႆႉၼေႃႈ တေလႆႈမိူဝ်းယူႇၸွမ်းလႅၼ်လိၼ် ၶၢဝ်းတၢင်း 14 ဝၼ်းၼႆႉၼေႃႈ။ သင်ဝႃႈၶူပ်ႉ 14 ဝၼ်းယဝ်ႉ ၸင်ႇၵွႆႈၶဝ်ႈမိူဝ်းၼႂ်းဝဵင်း ၼႂ်းဝၢၼ်ႈၼႂ်းဝဵင်းလႆႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းဢၼ် တိတ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႂ်းမိူင်းႁူမ်ႈတုမ်ဝၼ်းမိူဝ်ႈၼႆႉၼႆႉၵေႃႈ မီးဝႆႉယူႇ 14 ၵေႃႉယဝ်ႉၼႆႉၼေႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ ၼႂ်းၼၼ်ႉပဵၼ်ပီႈၼွင်ႉတႆးၶႃႈၼိုင်ႈၵေႃႉၼႆႉၼေႃႈ ၵေႃႈယူႇတီႈၸႄႈဝဵင်းၵျွၵ်ႉမႄးၼႆႉၼေႃႈ ဢသၢၵ်ႈ ဢႃႇယု 24 ပီၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ ၵေႃႈပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉ လုၵ်ႉမိူဝ်းမိူင်းၸိုင်ႈထႆးသေလႄႈ ပွၵ်ႈမိူဝ်းၶိုၼ်းတၢင်း မႄႈသၢႆ တႃႈၶီႈလဵၵ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈႁဵတ်းႁႂ်ႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈၼႆႉၼေႃႈ ၵေႃႈတီႈလုၵ်ႉမိူင်းထႆးသေ ပွၵ်ႈမိူဝ်း ၵေႃႈဢဝ်ယေႃးၵႃႇမိူဝ်းပႃးၼႆႉၼေႃႈ မိူဝ်းပွႆႇပၼ်ၼႂ်းမိူင်းၸိုင်ႈတႆးႁဝ်းယဝ်ႉၼႆႉၼေႃႈ။ ပီႈၼွင်ႉၸႄႈဝဵင်းၵျွၵ်ႉမႄးၼႆႉၼေႃႈ ဢႃႇယု 24 ပီၼႆႉၼေႃႈ မိူဝ်ႈလဵဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃဝဵင်းၵျွၵ်ႉမႄးၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၶႃႈ။ ဢေႃႈ ၶေႃႈမၢႆၼိုင်ႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၼႂ်းမိူင်းႁူမ်ႈတုမ်ၼႆႉၼေႃႈ ဝႃႈပဵၼ်ပီႈၼွင်ႉတႆး ပီႈၼွင်ႉမၢၼ်ႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈဢၼ်မႃးႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆး ဢွၼ်ၵၼ်ပွၵ်ႈမိူဝ်းၶိုၼ်း တၢင်းမိူင်းႁူမ်ႈတုမ်ၼႆႉၼေႃႈ တင်းမူတ်းၵေႃႈမီးယူႇမွၵ်ႈ 9000 ၼႆႉၼေႃႈ။ လူင်ပွင်ၸိုင်ႈမိူင်းတႆးၼႆႉၼေႃႈ ႁွင်ႈၵၢၼ်ၽၢႆႇပၢႆးယူႇလီ ပိုၼ်ၽၢဝ်ႇဝႃႈ ၵူၼ်းလုၵ်ႉၼွၵ်ႈမိူင်းၶဝ်ႈမႃးၼႂ်းမိူင်းၸိုင်ႈတႆး မီးယူႇမွၵ်ႈ 9000 ပၢႆၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 30 လိူၼ်ထူၼ်ႈ 3 2020 ၼႆႉၼေႃႈ တေႃႇထိုင်ဝၼ်းထီႉ 29 လိူၼ်မၢတ်ႉၶျ်ၼႆႉၼႆႉၼေႃႈ ၵူၼ်းမိူင်းတႆးလႄႈ လုၵ်ႉမိူင်းထႆးၼႆႉၼေႃႈ ပွၵ်ႈၶိုၼ်းမႃး မီးယူႇမွၵ်ႈ 9000 ပၢႆ ဝႃႈၼႆ။ ၵူၼ်းၸိူဝ်းလုၵ်ႉမႃးမိူင်းထႆးၶိုၼ်းၼၼ်ႉၼႃႇ ၼႂ်းၸိုင်ႈတႆးပွတ်းၸၢၼ်းၼႆႉၼေႃႈ မီးယူႇ 5547 ၵေႃႉၼႆႉၼေႃႈ။ ၸိုင်ႈတႆးပွတ်းႁွင်ႇ သမ်ႉမီးယူႇ 2151 ၵေႃႉလႄႈ ၸိုင်ႈတႆးပွတ်းဢွၵ်ႇ မီးယူႇ 1469 ၵေႃႉၼႆႉၼေႃႈ။ ႁူမ်ႈတင်းမူတ်းမီးယူႇ 9167 ၵေႃႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၼႆႉၼေႃႈ တီႈဢၼ်ၶဝ်ႈမႃးႁဵတ်းၵၢၼ် ယူႇတီႈၼႂ်းမိူင်းၸိုင်ႈထႆး ၼမ်လိူဝ်ပိူၼ်ႈၼႆႉၵေႃႈ ပဵၼ်ဝႆႉပွတ်းၸၢၼ်းၼႆႉ ပဵၼ်ဝႆႉပီႈၼွင်ႉတႆးၶႃႈ ၸိုင်ႈတႆးပွတ်းၸၢၼ်းၼႆႉၼေႃႈ ၵေႃႈမီးယူႇ 5547 ၵေႃႉၼႆႉၼေႃႈ။ ၸိုင်ႈတႆးပွတ်းႁွင်ႇသမ်ႉမီးယူႇ 2151 ၵေႃႉၼႆႉၼေႃႈ။ ပီႈၼွင်ႉတႆးၶႃႈ တီႈယူႇပွတ်းဢွၵ်ႇၼႆႉၼေႃႈ ပွတ်းဢွၵ်ႇၶူင်းၵေႃႈ မီးယူႇ 1469 ၵေႃႉၶႃႈ။ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပဵၼ်ၽွင်းယၢမ်း ၸိူဝ်ႉမႅင်းဝႆးရတ်ႉၶူဝ်ႇဝိတ်ႉ 2019 တိုၵ်ႉပဵၼ်ဝႆႉႁၢဝ်ႈႁႅင်းၼႆႉၼေႃႈ ႁဵတ်းႁႂ်ႈပီႈၼွင်ႉတႆးၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း လႆႈဢွၼ်ၵၼ်ၼႆႉၼေႃႈ ပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်းၼႆႉၼေႃႈ မိူင်းၽႂ်မိူင်းမၼ်းၼႆႉၼေႃႈ ၵေႃႈတင်းမူတ်းၵေႃႈမီးဝႆႉယူႇ 9000 ပၢႆၶႃႈ။ ပီႈၼွင်ႉတႆးၶႃႈ ဢၼ်တီႈပွၵ်ႈမိူဝ်းၼမ်လိူဝ်သေပိူၼ်ႈၼႆႉၵေႃႈ ပဵၼ်ဝႆႉၼႂ်းမိူင်းၸိုင်ႈတႆးပွတ်းၸၢၼ်းၼႆႉၼေႃႈ 5547 ၵေႃႉၼႆႉၼေႃႈ။ ၸိုင်ႈတႆးပွတ်းႁွင်ႇသမ်ႉ 2151 ၵေႃႉၼႆႉၼေႃႈ။ မိူင်းၸိုင်ႈတႆးပွတ်းဢွၵ်ႇသမ်ႉ မီးယူႇ 1469 ၵေႃႉၶႃႈ။ သိုပ်ႇသေၼႆႉၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ ပျီႇတူႉၸိတ်ႉၵွင်ႈၶႃႈ KDA ၼႆႉၼေႃႈ ဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ မိူဝ်ႈဝႃး ဝၼ်းထီႉ 30 ၼႆႉၼေႃႈ လိူၼ်ထူၼ်ႈ 3 2020 ၼႆႉၶႃႈ ယၢမ်းၵၢင်ဝၼ်းတဵင်ႈၼႆႉၼေႃႈ သိုၵ်းမၢၼ်ႈသူင်ႇႁိူဝ်းမိၼ်မႅင်းမီႈၼႆႉၼေႃႈ တႃႇသီႇလမ်းၼႆႉၼေႃႈ ၵႂႃႇတေႃႉဢဝ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၶဝ်ယိုတ်းဢဝ်ၶွင်ပျီႇတူႉၸိတ်ႉၵွင်ႈၶႃႈၼၼ်ႉၼႃႇ ၵွင်ႈသႅၼ်းလဵၵ်ႉသႅၼ်းယႂ်ႇတင်းမူတ်းၼႆႉၼေႃႈ တႃႇ 185 လဝ်း လႄႈ မၢၵ်ႇၵွင်ႈသႅၼ်းလဵၵ်ႉသႅၼ်းယႂ်ႇ မၢၵ်ႇလူင်သႅၼ်းလဵၵ်ႉသႅၼ်းယႂ်ႇ ႁူမ်ႈၵၼ်တင်းမူတ်းၼႆႉၼေႃႈ 100,000 8937 ၼႆႉၼေႃႈ လုၵ်ႈၼႆႉၼေႃႈ။ 508,000 ၼေႃႈ 317 လုၵ်ႈ သဵင်ႈၵႃႈ လူင်းတီႈလႃႈသဵဝ်ႈ လႆႈၶၢဝ်ႇတီႈၵူၼ်းမိူင်းၼႂ်း ပျီႇတူႉၸိတ်ႉၶဝ်ဝႃႈ ၵွင်ႈဢၼ်သိုၵ်းမၢၼ်ႈၶဝ်ၵႂႃႇယိုတ်းဢဝ် ၶွင်ပျီႇတူႉၸိတ်ႉၵွင်ႈၶႃႈမႃးၼၼ်ႉၼႃႇ လႆႈငိၼ်းဝႃႈ သိုၵ်းမၢၼ်ႈၶဝ်တေဢဝ်ဢၢပ်ႈပၼ် ပျီႇတူႉၸိတ်ႉပဢူဝ်း ၸုမ်းဢၼ်ပဵၼ်လုၵ်ႈၼွင်ႉ ၶွင်ၶဝ် လႄႈ လုၵ်ႈၼွင်ႉ ၵူဝ်ႇယဵၼ်ႇလႄႇ ၶဝ်ၼႆ ၵူၼ်းၶွင်ပျီႇတူႉၸိတ်ႉ ၵွင်ႈၶႃႈၶဝ် လၢတ်ႈၼႄၼင်ႇၼႆၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၵေႃႈယိုတ်းဢဝ်ၼႆႉၼေႃႈ ၵွင်ႈၵၢင်ႇတီႈ သိုၵ်းပျီႇတူႉၸိတ်ႉၵွင်ႈၶႃႈ ပျီႇတူႉၸိတ်ႉၵွင်ႈၶႃႈၼႆႉၼေႃႈ KTA ၼႆႉ ဢၼ်ပဵၼ်ပီႈၼွင်ႉၸၢဝ်းၶိူဝ်းၶၢင်ၶဝ်ၼႆႉၼေႃႈ သိုၵ်းၶၢင် KTA ၼႆႉၼေႃႈ ဝၢင်းၶိူင်ႈဝၼ်းမၢၼ်ႈၶဝ် မိူဝ်ႈပီ 1991 ၼႆႉၼေႃႈ ထိုင်မႃး ဝၼ်းမိူဝ်ႈၼႆႉၼႆႉၼေႃႈ ပီ 2025 သိုၵ်းမၢၼ်ႈၶဝ်ၼႆႉၵေႃႈ ၶဝ်ႈႁုပ်ႈသိမ်းဢႃႇၼႃႇၼႆႉၼေႃႈ ႁုပ်ႈသိမ်းဢဝ်ၶိူင်ႈၵွင်ႈၵၢင်ႇ ပျီႇတူႉၸိတ်ႉၵွင်ႈၶႃႈသေၼႆႉၼေႃႈ ႁဵတ်းႁႂ်ႈပျီႇတူႉၸိတ်ႉၵွင်ႈၶႃႈၼႆႉၵေႃႈ လႆႈဝၢင်းၶိူင်ႈၵွင်ႈၵၢင်ႇ ပၼ်သိုၵ်းမၢၼ်ႈၶဝ်တင်းမူတ်းယဝ်ႉၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ လႆႈငိၼ်းၶၢဝ်ႇဝႃႈ သိုၵ်းမၢၼ်ႈၶဝ် သမ်ႉတေဢဝ် ၶိုၼ်းၵႂႃႇဢၢပ်ႈပၼ်ၼႆႉၼေႃႈ ပျီႇတူႉၸိတ်ႉပဢူဝ်းၼႆႉၼေႃႈ ၸုမ်းပျီႇတူႉၸိတ်ႉပဢူဝ်း ၵူဝ်ႇယဵၼ်ႇလႄႇၼႆႉၼေႃႈ ဢၼ်ၼႆႉႁႃႉ ပျီႇတူႉၸိတ်ႉၵူဝ်ႇယဵၼ်ႇလႄႇ ၵေႃႈယၢမ်ႈမီးၸိုဝ်ႈသဵင်ဝႆႉမိူၼ်ၵၼ်ၼႆႉၼေႃႈ။ ႁဵတ်းသင်လႄႈဝႃႈ မီးၸိုဝ်ႈသဵင်ဝႆႉမိူၼ်ၵၼ်ၼႆႉ မိူဝ်ႈပီသွင်ပီပူၼ်ႉမႃးၼႆႉၼေႃႈ ပျီႇတူႉၸိတ်ႉၵူဝ်ႇယဵၼ်ႇလႄႇၼႆႉၵေႃႈ ယၢမ်ႈမီးပၼ်ႁႃၵၼ်ၼႆႉ တင်းတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ။ ဢၼ်ၼႆႉၶႃႈ ၵေႃႈ ယၢမ်ႈမီးပၼ်ႁႃၵၼ်မႃးယဝ်ႉမိူၼ်ၵၼ်ၼႆႉၼေႃႈ တင်း ပျီႇတူႉၸိတ်ႉၼႆႉၼေႃႈ လႄႈတင်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တေလႆႈဝႃႈပဵၼ်တွၼ်ႈသွၼ်ၼႆႉၼေႃႈ ပျီႇတူႉၸိတ်ႉ တီႈဢၼ်ယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈလဵဝ်ၼႆႉၼေႃႈ ႁႂ်ႈပွင်ႇၸႂ်ၵၼ်သေလႄႈ ၾၢင်ႉတူဝ်ၵၼ်ဝႆႉ ႁင်းၽႂ်ႁင်းမၼ်း ၸုမ်းၽႂ်ၸုမ်းမၼ်းၼႆႉၼေႃႈ ယႃႇဝႆႉမဝ်မၢင်ၼႆႉၼေႃႈ။ သင်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶႂ်ႈသိမ်းဢဝ်ဢႃႇၼႃႇ ၶႂ်ႈသိမ်းဢဝ်ၶိူင်ႈၵွင်ႈၵၢင်ႇၼႆႉၼေႃႈ ပျီႇတူႉၸိတ်ႉ ၸုမ်းလႂ်ၵေႃႈလႆႈၼႆႉၼေႃႈ မိူၼ်ၼင်ႇၶဝ်သိမ်းဢဝ် ၶိူင်ႈၵွင်ႈၵၢင်ႇ သိုၵ်း ပျီႇတူႉၸိတ်ႉၵွင်ႈၶႃႈၼႆႉၼေႃႈ KTA ၼႆႉၼႆႉၼေႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၵေႃႈ တေလႆႈႁူႉလႆႈႁၼ်ၵၼ်ယဝ်ႉၼႆႉၼေႃႈ ဝႃႈႁဝ်းၶႃႈ ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉပျီႇတူႉၸိတ်ႉၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆမူႇလၢႆၸုမ်း တင်းၼမ်တင်းလၢႆၼႆႉၵေႃႈ တေလႆႈႁူႉလႆႈႁၼ်ၵၼ်ယဝ်ႉၼႆႉၼေႃႈ။ သင်ဝႃႈဝၼ်းၼိုင်ႈမႃး သိုၵ်းမၢၼ်ႈၶဝ်ၼႆႉၼေႃႈ ၶႂ်ႈသိမ်းဢဝ်လၢၵ်ႈၼၢၵ်ႈၵွင်ႈၵၢင်ႇ သိုၵ်းပျီႇတူႉၸိတ်ႉ မိူဝ်ႈလႂ်ဝၼ်းလႂ်ၵေႃႈလႆႈႁႃႉ ၵွပ်ႈဝႃႈႁဝ်းၶႃႈယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင် သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်တေႁဵတ်းၸိူင်ႉႁိုဝ်ၵေႃႈလႆႈၶႃႈ။ မိူၼ်ၼင်ႇၵႂၢမ်းထႆးပိူၼ်ႈဝႃႈဝႆႉ တေဝိပ်ႇၵေႃႈတၢႆၼႆႉၼေႃႈ ၼႃႇႁႃႉ။ ၵမ်းလဵဝ်ၵူၺ်းၼႆႉၼေႃႈ ႁဝ်းၶႃႈယူႇဝႆႉၼႂ်း ဢူင်ႈမိုဝ်းပိူၼ်ႈၼႆႉ ယူႇဝႆႉၼႂ်းၵမ်မိုဝ်းပိူၼ်ႈၼႆႉၼေႃႈ ပိူၼ်ႈတေႁဵတ်းၸိူင်ႉႁိုဝ်ၵေႃႈလႆႈႁႃႉ ၵွပ်ႈဝႃႈႁဝ်းၶႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ ႁႂ်ႈပွင်ႇၸႂ်ဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ ပျီႇတူႉၸိတ်ႉ တီႈယူႇဝႆႉၼႂ်းမိူင်း သၼ်လွႆၸိုင်ႈတႆးႁဝ်းၶႃႈ မီးဝႆႉလၢႆမူႇ ယဝ်ႉၵေႃႈ လၢႆၸုမ်းတႄႉတႄႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉႁႃႈၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၼႆႉၼေႃႈ ၸိူဝ်ႉမႅင်းၶူဝ်ႇဝိတ်ႉ 2019 တီႈမိူင်းထႆး ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ၵေႃႈ ဝၼ်းမိူဝ်ႈၼႆႉၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမီးယူႇ 1651 ၵေႃႉႁႃႉ။ ၵူၼ်းဢၼ်တေယူတ်းယႃတူဝ်သေ ပွၵ်ႈမိူဝ်းၶိုၼ်းႁိူၼ်း 127 ၵေႃႉၼႆႉၼေႃႈ။ ၵူၼ်းဢၼ်တေလႆႈလူမ်ႉႁၢႆတၢႆၵႂႃႇ ယွၼ်ႉယေႃးၵႃႇၸိူဝ်ႉမႅင်းၶူဝ်ႇဝိတ်ႉ 19 ၼႆႉၼႆႉ 10 ၵေႃႉႁႃႉ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 2019 ၼႆႉၵေႃႈ တေလႆႈဝႃႈ ႁၢဝ်ႈႁႅင်းဝႆႉတႄႉတႄႉႁႃႉ။ ပေႃးမီးၵႂႃႇၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းၼႆႉၼေႃႈ ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈထႆး ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ ၼႂ်းမိူင်းႁူမ်ႈတုမ်တႄႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မီးဝႆႉယူႇ 14 ၵေႃႉၼႆႉၼေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ၼႆႉၼေႃႈ ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၼေႃႈ တေလႆႈဝႃႈ ဢမ်ႇၼမ်ၼႆႉၼေႃႈ 14 ၵေႃႉၵူၺ်းၼႆႉၼေႃႈ။ ပေႃးၶဝ်ႈမႃးတူၺ်းၼႂ်းမိူင်းၸိုင်ႈထႆးၼႆႉၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ် ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၵေႃႈ မီးယူႇ 1,651 ၵေႃႉၼႆႉၼေႃႈ။ ၵူၼ်းဢၼ်ယွတ်ႈယႃႁၢႆယဝ်ႉလႄႈ ပွၵ်ႈမိူဝ်းၶိုၼ်းႁိူၼ်းၼႆႉၵေႃႈ 127 ၵေႃႉဢႃႉ။ ၵူၼ်းဢၼ်လႆႈလူႉလႆႈတၢႆၵႂႃႇ ၵွပ်ႈၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉၵေႃႈ 10 ၵေႃႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇ